မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ မႃးတူင်ႉတၵ်ႉ လၢတ်ႈတေႃႇၵၼ် ပီမႂ်ႇ ပီမႂ်ႇသၢင်းၵျၢၼ်ႇ ပီမႂ်ႇသူင်ၵၢၼ်း ပီမႂ်ႇသၢင်းၵျၢၼ်ႇ။ မိူဝ်ႈလဵဝ်ၼႆႉ ပဵၼ်ပီ 1385၊ 1385 ပဵၼ်ပီမႂ်ႇၶႃႈၼေႃႈ၊ ႁပ်ႉတွၼ်ႈပီမႂ်ႇ။ မႂ်ႇသုင်ပီမႂ်ႇၶႃႈ။ ပီမႂ်ႇ ၼႂ်းပီမႂ်ႇ ၼင်ႇႁိုဝ်တေလႆႈလီသေဢွၼ် တွၼ်းသေၵဝ်ႇ ၶႃႈတေမႃးလၢတ်ႈလွင်ႈ လွၵ်းလၢႆး ႁဵတ်းႁႂ်ႈ ၽဝၸၢတ်ႈပၢၼ် လႆႈလီလိူဝ်ၵဝ်ႇ လီလိူဝ်ပီမိူဝ်ႈပူၼ်ႉမႃး လီလိူဝ်ၵဝ်ႇ လီၶႅမ်ႉလိူဝ်ၵဝ်ႇ လီသေဢွၼ် တွၼ်းသေၵဝ်ႇ။ ဢၼ်ၼႆႉပဵၼ်ပီႈၼွင်ႉထႆး ၼႂ်းမိူင်းထႆး ပိူၼ်ႈႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းပီမႂ်ႇၼႆႉ ၼႂ်းၶၢဝ်းယၢမ်း တေႃႈလဵဝ်ၼႆႉ ပိူၼ်ႈတိုၵ်ႉႁွင်ႉဝႃႈ ပီမႂ်ႇယူႇ။ ပီမႂ်ႇၼႆႉ ႁႂ်ႈဢဝ်ၼမ်ႉမၢၵ်ႇၶွၼ် တွင်ႈမိုဝ်းၵူၼ်းထဝ်ႈ ယဝ်ႉၵေႃႈ ဢဝ်ၼမ်ႉမၢၵ်ႇၶွၼ် လၢင်ႉတိၼ်ၵူၼ်းထဝ်ႈ လၢင်ႉတိၼ်ၵူၼ်းထဝ်ႈ လၢင်ႉမိုဝ်းၵူၼ်းထဝ်ႈ လႆႈႁပ်ႉဢၵျူဝ်းမၼ်းၵမ်းလဵဝ်ၶႃႈ။ ဢၵျူဝ်းမၼ်းပၼ်ၵမ်းလဵဝ်။ ပိူၼ်ႈဝႃႈပဵၼ်ၵူၼ်းႁူႉၵုင်ႇၵျေးၸူး။ ၵွပ်ႈပိူဝ်ႈဝႃႈၸိူင်ႉၼၼ်လႄႈ တီႈၼႂ်းမိူင်းထႆးၼႆႉ ၶဝ်ႁဵတ်း သင်ဝႃႈ ၽႂ်လႂ်ၺႃး ပိူၼ်ႈၼိၵ်ႈၼၢမ်ႇ ပိူၼ်ႈႁဵတ်းဢမ်ႇလီ ၵေႃႈပဵၼ်ဢတၢတ်ႈဢမွင်းတင်းသဵင်ႈ။ ပေႃးၼႆၸိုင် လွၵ်းလၢႆးၵႄႈ လွၵ်းလၢႆးၵႄႈ လွၵ်းလၢႆးလၢင်ႉ ႁႂ်ႈမၼ်းမူတ်းသႂ်ၵႂႃႇ လွင်ႈဢမ်ႇလီတင်းသဵင်ႈၼၼ်ႉ။ ထီႉၼိုင်ႈ ႁႂ်ႈလၢင်ႉတိၼ် လၢင်ႉမိုဝ်းၵူၼ်းထဝ်ႈ၊ လၢင်ႉတိၼ်ပေႃႈ လၢင်ႉတိၼ်မႄႈ ႁႄႈလႄႈ ၶုပ်းဝႆႈပေႃႈမႄႈ။ သင်ဝႃႈ ပေႃႈမႄႈဢမ်ႇမီးမိူင်းၵူၼ်းယဝ်ႉ လပ်ႉလွႆငိုၼ်းလွႆၶမ်းယဝ်ႉ ပေႃးၼႆၵေႃႈ ႁႂ်ႈၵႂႃႇယွၼ်းလၢင်ႉတိၼ်လၢင်ႉမိုဝ်း ၵူၼ်းဢၼ်မီးၵျေးၸူးတီႈႁဝ်းၶႃႈ၊ ၵူၼ်းဢၼ်မီးၵုင်ႇၵျေးၸူးတီႈႁဝ်းၶႃႈ။ ပဵၼ်ၽႂ်ၵေႃႈလႆႈ၊ ပဵၼ်သြႃႇသမႃးၵေႃႈလႆႈ၊ ပဵၼ်ပေႃႈထဝ်ႈမႄႈထဝ်ႈၵေႃႈလႆႈ၊ ပဵၼ်ႁႄၵေႃႉၵေႃႉၵေႃႉလႂ်ၵေႃႈလႆႈ၊ ဢၼ်ယၢမ်ႈႁဵတ်းလီတေႃႇႁဝ်း ဢၼ်ယၢမ်ႈႁဵတ်းၵျေးၸူးတေႃႇႁဝ်းၼၼ်ႉ ႁဝ်းၵႂႃႇယွၼ်း လၢင်ႉတိၼ်လၢင်ႉမိုဝ်းၶဝ် သေလႄႈ ၶုပ်းဝႆႈၶဝ်။ ဢၼ်ၼႆႉပဵၼ်လွင်ႈလီသေဢွၼ်တွၼ်းသေၵဝ်ႇ။ ယဝ်ႉၵေႃႈ ပိူၼ်ႈႁဵတ်းဢတၢတ်ႈဢမွင်းသႂ်ႇ ပိူၼ်ႈပွႆႇပယေႃးၵသႂ်ႇ ပိူၼ်ႈၼိၵ်ႈၼၢမ်ႇတၢင်းလူင် ၵေႃႈလၢင်ႉလႆႈၵႄႈလႆႈမူတ်းၵမ်းလဵဝ်။ သမ်ႉမဵဝ်းထီႉသွင်ၼႃႇ ႁဵတ်းၵူႈမဵဝ်းဢႃႈ ဢၼ်လၢတ်ႈမႃးၼႆႉ။ မဵဝ်းထီႉၼိုင်ႈ လၢင်ႉတိၼ်လၢင်ႉမိုဝ်း ယဝ်ႉၵေႃႈ ၶုပ်းဝႆႈ။ မဵဝ်းထီႉသွင် ႁႂ်ႈသိုဝ်ႉပႃၸွၼ်ႈၼႃႇ၊ သိုဝ်ႉပႃၸွၼ်ႈ ၵႂႃႇပွႆႇလူင်းၼမ်ႉ။ ပႃၸွၼ်ႈၼႆႉ မၼ်းပဵၼ် ၽြႃးပဵၼ်ၸဝ်ႈႁဝ်း ယၢမ်ႈပဵၼ်ၽြႃးဢလွင်းပႃၸွၼ်ႈၼႆႉ ယၢမ်ႈပဵၼ်ၼိုင်ႈၸၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပွႆႇပႃၸွၼ်ႈၼႆႉ ၵုသူဝ်ႇယႂ်ႇတႄႉတႄႉ။ ႁႂ်ႈသိုဝ်ႉပႃၸွၼ်ႈၵႂႃႇပွႆႇ ၵေႃႈၵႃႈပဵၼ် ပိူၼ်ႈၼိၵ်ႈၼၢမ်ႇ ပိူၼ်ႈၵျၢမ်ႇဢမ်ႇလီ ပိူၼ်ႈႁဵတ်းဢမ်ႇလီ ၵေႃႈလၢင်ႉလႆႈမူတ်းမူတ်းသဵင်ႈသဵင်ႈၶႃႈ။ ပွႆႇပႃၸွၼ်ႈ။ ၵမ်းၼႆႉ မဵဝ်းထီႉသၢမ်ၶႃႈ၊ မဵဝ်းထီႉသၢမ် ႁႂ်ႈႁဵတ်းသိူဝ် ႁႂ်ႈႁဵတ်းသိူဝ် ၵႂႃႇလူႇဝႆႉတီႈၸဝ်ႈမိူင်းၶႃႈ။ ႁႂ်ႈႁဵတ်းသိူဝ် သိူဝ်လၢႆးၵႆႇၵွၼ်ႇ သေလႄႈ ၵႂႃႇလူႇဝႆႉတီႈၸဝ်ႈဝၢၼ်ႈၸဝ်ႈမိူင်း။ မိူဝ်ႈဝၼ်းၵႂႃႇလူႇၼၼ်ႉ ႁႂ်ႈသိုဝ်ႉၶေႃးမူၼႃႇ သိုဝ်ႉၶေႃးမူ ၶေႃးမူၼႆႉ ႁဵတ်းသုၵ်းသုၵ်းၶႃႈၼႃႇ။ ပေႃးသိုဝ်ႉၶေႃးမူမႃး မႃးဢုပ်ႉသုၵ်း မႃးႁုင်သုၵ်း မႃးတူမ်ႈသုၵ်းၼႃႇ ဢဝ်ဢၼ်သုၵ်းၵႂႃႇလူႇၶႃႈ။ တူမ်ႈသုၵ်းသုၵ်းၵေႃႈလႆႈ ဢုပ်ႉသုၵ်းသုၵ်းၵေႃႈလႆႈ ၶူဝ်ႈသုၵ်းသုၵ်းၵေႃႈလႆႈၼႃႇ။ ၵူၺ်းၵႃႈ လူဝ်ႇလႆႈပဵၼ်ၶေႃးမူၼႃႇ။ မိူဝ်ႈႁဝ်းဢဝ်သိူဝ်ၵႂႃႇလူႇတီႈၸဝ်ႈမိူင်းၼၼ်ႉ ႁႂ်ႈဢဝ်ၶေႃးမူၵႂႃႇလူႇၸွမ်း ၵႂႃႇလဵင်ႉၸွမ်း ၶေႃးလၢႆလၢႆၶႃႈၼႃႇ။ ဢဝ်ၶေႃးမူလၢႆလၢႆ ၵေႃႉႁူဝ်ၵေႃႈဢမ်ႇပႃး ဢဝ်ၵႂႃႇၶေႃးၼၼ်ႉၼႃႇ။ တိၼ်ၵေႃႈဢမ်ႇပႃး ႁၢင်ၵေႃႈဢမ်ႇပႃးၼႃႇ။ ပေႃးဝႃႈ လူႇၸေးၸေး ဢမ်ႇလႆႈႁႃႉၼႆ လႆႈဢေႃႈ။ ၶႂ်ႈလူႇပႃးၵေႃႉႁူဝ် လူႇပႃးၶေႃးမၼ်း လူႇပႃးတိၼ်မၼ်း လူႇပႃးႁၢင်မၼ်းၵေႃႈလႆႈယူႇၶႃႈၼႃႇ။ ၵူၺ်းၵႃႈ ႁဵတ်းႁႂ်ႈသုၵ်းၵွၼ်ႇ ႁဵတ်းႁႂ်ႈသုၵ်းယဝ်ႉ ၸင်ႇၵွႆႈလူႇ။ ဢၼ်တူမ်ႈသုၵ်းသုၵ်းၼၼ်ႉၵႃႈ တူမ်ႈသုၵ်းႁႂ်ႈၵႂႃႇလူႇ။ ပိူၼ်ႈဝႃႈ ၵႄႈ ဢၼ်ပိူၼ်ႈႁဵတ်းသႂ်ႇ ပိူၼ်ႈလိၵ်ႈၼၢမ်ႇ ဢၼ်ပိူၼ်ႈႁဵတ်းဢမ်ႇလီတင်းသဵင်ႈၼၼ်ႉ ၵႄႈလႆႈၵူႈမဵဝ်းမဵဝ်း။ ၵူၺ်းၵႃႈ သင်ဝႃႈလဵင်ႉၽီ ၸဝ်ႈႁေႃၸဝ်ႈႁိူၼ်း ၽီႁေႃၽီႁိူၼ်း ၽီၸဝ်ႈဝၢၼ်ႈၸဝ်ႈမိူင်း ႁဝ်းလဵင်ႉ ႁဝ်းၶႂ်ႈလႆႈၵႃႉၶၢႆလီ သိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ် ပေႃးၼႆၼႆႉ ပေႃးၸိူင်ႉၼၼ်သမ်ႉ မူၼႆႉ ပိူၼ်ႈဢဝ်ၵေႃႉႁူဝ်ဢၼ်လိပ်းမၼ်း ၶေႃးမူၵေႃႈဢၼ်လိပ်းမၼ်း တိၼ်မူၵေႃႈဢၼ်လိပ်းမၼ်း သေၵေႃႈလူႇၵူၺ်းၶႃႈၼႃႇ။ လၢႆးလူႇမၼ်းၵေႃႈလူႇလႆႈ ၸင်ႇႁႂ်ႈလႆႈႁူႉဝႆႉဝႃႈ ပေႃးပဵၼ်မူတေလႆႈႁဵတ်းသုၵ်းၶႃႈၼႆၼႃႇ။ ဢၼ်ၼၼ်ႉၵေႃႈ လူႇဢၼ်သုၵ်းၵေႃႈလႆႈ လူႇဢၼ်လိပ်းၵေႃႈလႆႈ။ ၵူၺ်းၵႃႈ ၵမ်ႈၼမ်တႄႉ တီႈမိူင်းထႆး ပိူၼ်ႈႁဵတ်းဢၼ်သုၵ်းႁႂ်ႈလူႇၶႃႈၼႃႇ။ ပိူၼ်ႈႁဵတ်းဢၼ်သုၵ်းလူႇ သုၵ်းယဝ်ႉၵေႃႈလူႇၶႃႈၼႃႇ။ ႁူဝ်မူၵေႃႈသုၵ်းဢႃႉ ၶေႃးမူၵေႃႈသုၵ်းဢႃႉ။ ႁႂ်ႈပိူၼ်ႈဢဝ်ၵႂႃႇလူႇၸဝ်ႈမိူင်း ၵႃႈတီႈၸဝ်ႈမိူင်းၼၼ်ႉ လူဝ်ႇလႆႈႁဵတ်းသိူဝ် သိူဝ်လၢႆးၵႆႇၵွၼ်ႇၼႆႉ ႁဵတ်းၵႂႃႇလူႇဝႆႉတီႈၸဝ်ႈမိူင်း။ ပေႃးႁဵတ်းလူႇဝႆႉၼႆ ၶိုၼ်းၵႂႃႇဝႆႈၸဝ်ႈမိူင်း ၵႂႃႇယွၼ်းသူးတီႈၸဝ်ႈဝၢၼ်ႈၸဝ်ႈမိူင်း ဢဝ်ၶေႃးမူၵႂႃႇလူႇ။ ပေႃးဢဝ်ၶေႃးမူၵႂႃႇလူႇၵေႃႈ ၵႃႈပဵၼ်ပိူၼ်ႈႁဵတ်း ဢတိတ်ႈၼမိတ်ႈဢမ်ႇလီ ၼွၼ်းၽၼ်ဢမ်ႇလီ ၵႃႈပဵၼ်ပိူၼ်ႈၼိၵ်ႈၼၢမ်ႇ ၵႃႈပဵၼ်ပိူၼ်ႈ ဢၼ်ႁဵတ်းဢမ်ႇလီတီႈႁဝ်းၼၼ်ႉ ၵႄႈလႆႈတင်းမူတ်းၶႃႈ ၵႄႈလႆႈတင်းမူတ်းၶႃႈၼေႃႈ။ ၼႆႉပဵၼ်လၢႆးၵႄႈမၼ်းၼႃႇ မီးယူႇၵႃႈၼႆႉၶႃႈ။ ၼိုင်ႈ လၢင်ႉတိၼ်လၢင်ႉမိုဝ်းၵူၼ်းထဝ်ႈ ယဝ်ႉၵေႃႈ ၶုပ်းဝႆႈၵူၼ်းထဝ်ႈ ၵၼ်ႇတေႃးၵူၼ်းထဝ်ႈ ၵူၼ်းထဝ်ႈတေပၼ်ၽွၼ်းၶႃႈ။ သွင် ပွႆႇပႃၸွၼ်ႈလူင်းၼႂ်းၼမ်ႉၶႃႈ။ ပွႆႇပႃၸွၼ်ႈ ပႃၸွၼ်ႈၼႆႉ ပိူၼ်ႈဝႃႈ ၽြႃးဢလွင်းပႃၸွၼ်ႈၶႃႈ။ ပွႆႇပႃၸွၼ်ႈလူင်းၼႂ်းၼမ်ႉ။ သၢမ် ႁဵတ်းသိူဝ်လၢႆးၵႆႇၵွၼ်ႇ ၵႂႃႇလူႇဝႆႉတီႈၸဝ်ႈမိူင်း ယဝ်ႉၵေႃႈ ဢဝ်ၶေႃးမူၼႃႇ ၶေႃးၶႃႈၼႃႇ ၶေႃးမူ ဢဝ်ၶေႃးမူၼႆႉ ၵႂႃႇလူႇတီႈၸဝ်ႈမိူင်းၶႃႈၼႃႇ။ ႁဵတ်းၸိူင်ႉၼႆၼႆႉ ၵႄႈလႆႈတင်းမူတ်းၶႃႈ။ ပိူၼ်ႈ မိူဝ်ႈပီၵၢႆ ႁဵတ်းတၢင်းၵႃႉတၢင်းၶၢႆဢမ်ႇဢွင်ႇ ႁဵတ်းၵၢၼ်ႁဵတ်းငၢၼ်းဢမ်ႇတူဝ်ႈဢမ်ႇတွၼ်း ၼႃႈၵၢၼ်ဢမ်ႇပေႃးၶႅမ်ႉ ၸိုဝ်ႈသဵင်ဢမ်ႇပေႃးၶႅမ်ႉ ၼႃႈၵၢၼ်ဢမ်ႇပေႃးလီ ၵၢၼ်ငိုၼ်း ၵၢၼ်ႁႃငိုၼ်းဢမ်ႇပေႃးၶႅမ်ႉ ၸိူဝ်းၼႆႉ ၵၢၼ်ငၢၼ်းဢမ်ႇပေႃးၶႅမ်ႉ ၵၢၼ်ၵႃႉၵၢၼ်ၶၢႆဢမ်ႇပေႃးၶႅမ်ႉ ၵၢၼ်ငၢၼ်းဢမ်ႇပေႃးၶႅမ်ႉ ၸိူဝ်းၼႆႉ ပေႃးဝႃႈပီၼႆႉၶဝ်ႈမႃးပီမႂ်ႇၼႆၵေႃႈ ႁႂ်ႈႁဵတ်းၸိူင်ႉၼႆၶႃႈၼႃႇ။ ပေႃးႁဵတ်းၸိူင်ႉၼႆၵေႃႈ သူၸဝ်ႈတေၶႅမ်ႉၵူႈမဵဝ်းၶႃႈ။ ၵၢၼ်ငၢၼ်းလီ ဢၵျၢမ်ႇၵေႃႈ ဢွင်ႇမႅင်ႇဢွင်ႇမၢၼ် ၼႃႈၵၢၼ်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း ၸဵၼ်းၸႃးသင်ၵေႃႈ ၸႂ်ပွင်ႇၸႂ်လႅင်း ႁဵတ်းဢီႈသင်ၵေႃႈ ပေႉပိူၼ်ႈ ႁဵတ်းဢီႈသင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း။ ဢၼ်ၼႆႉပဵၼ်လွၵ်းလၢႆး မႃးဢုပ်ႇမႃးလၢတ်ႈပၼ် ၼႂ်းလၢႆးၵၢၼ် ၼႃႈၵၢၼ်သြႃႇ ပုၼ်ႈတႃႇပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉ ထုင်းၸၢမ်ႇလေႃးၵ တီႈမိူင်းၼႆႉ မိူင်းထႆးၼႆႉ ပဵၼ်မိူင်းၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပဵၼ်မိူင်းထွတ်ႈမိူင်းမျၢတ်ႈ ပဵၼ်မိူင်းလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းၵေႃႈ လႆႈယူႇၵတ်းၵတ်းယဵၼ်ယဵၼ်၊ ဝၢၼ်ႈမိူင်းၵေႃႈလီ၊ ၶုၼ်မိူင်းၵေႃႈ မီးၵတိသဵတ်ႈၸႃႇ၊ ပိူၼ်ႈမီးပႃးလဵဝ် ပိူၼ်ႈဢမ်ႇပေႉၵိၼ်ၵူၼ်းမိူင်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈယူႇၼႂ်းၸိုင်ႈတိူင်းမိူင်းၼႆႉမႃးၵေႃႈ 40 ပီပၢႆ လႆႈႁူႉလႆႈႁၼ် လႆႈလဵပ်ႈႁဵၼ်း လႆႈလေႉလႃႇ ထုင်းၸၢမ်ႇပိူၼ်ႈသေလႄႈ ၶိုၼ်းမႃးတေႃႉတႆႇၶႆႈၼႄ ပေႃႈမႄႈပီႈၼွင်ႉ ၼႂ်းမိူင်းတႆးႁဝ်း။ ႁဝ်းၶႃႈ မုင်ႈမွင်းယွၼ်းသူး ႁႂ်ႈမိူင်းတႆးႁဝ်း လႆႈၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆး။ ယွၼ်းႁႂ်ႈမိူင်းတႆးႁဝ်း လႆႈၵတ်းယဵၼ် မိူၼ်ၼင်ႇမိူင်းထႆး၊ ယွၼ်းႁႂ်ႈမိူင်းတႆးႁဝ်း လႆႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး။ မိူင်းထႆးၼႆႉ ႁဵတ်းသူၼ် ႁဵတ်းၼႃး ၽုၵ်ႇၽၵ်းၼႃႇ ၽၵ်းမီႇၽၵ်းၵီး။ ပေႃးပဵၼ်မိူင်းႁဝ်းၼႆႉ ၽုၵ်ႇၽၵ်းမီႇၽၵ်းၵီးၼႆႉ ဢမ်ႇမီးတီႈၶၢႆၼေႃႈ။ ၵူၺ်းၵႃႈ မိူင်းထႆးၼႆႉ ၽုၵ်ႇၽၵ်းမီႇ ၽုၵ်ႇၽၵ်းၵီး ၽုၵ်ႇၽၵ်းၵမ်ႇၸွၼ်းၼႃႇ။ 1 ဝူင်ႈၼႆႉ 1 လိူၼ်ၼႆႉ ပိူၼ်ႈလႆႈ 200,000 ၶႃႈၼႃႇ၊ 200,000 ငိုၼ်းထႆး၊ 200,000 ငိုၼ်းထႆး။ ပိူၼ်ႈႁဵတ်းသူၼ်ၽၵ်းဝႆႉ ပိူၼ်ႈပေႃးလႆႈ 1 လိူၼ်ပဵၼ် 200,000။ ၵမ်ႈၽွင်ႈၵေႃႈ လဵင်ႉၶဵတ်ႇ လဵင်ႉၵူပ်း၊ ၵမ်ႈၽွင်ႈၵေႃႈ လဵင်ႉပဵတ်း လဵင်ႉၵႆႇ၊ ၵမ်ႈၽွင်ႈၵေႃႈ လဵင်ႉပူ လဵင်ႉပႃ၊ ၵမ်ႈၽွင်ႈၵေႃႈ ႁဵတ်းသူၼ်ၽၵ်း သူၼ်ၽၵ်းမီႇ သူၼ်ၽၵ်းၵီး သူၼ်မၢၵ်ႇၶိူဝ်သူမ်ႈ သူၼ်မၢၵ်ႇၽိတ်ႉ ႁဵတ်းၼႆ ပိူၼ်ႈၵေႃႈၶၢႆလီၼႃႇ။ ပေႃးႁဵတ်းဢွၵ်ႇမႃးလႆႈ လႆႈၶၢႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဝၢၼ်ႈမိူင်းၵတ်းယဵၼ်ၼႆၶႃႈၼေႃႈ။ ပေႃးဝႃႈ ဝၢၼ်ႈမိူင်းၵတ်းယဵၼ်ၼႆ ၵူၼ်းမိူင်းၵေႃႈ ၵူမ်ႈႁူဝ် ႁဵတ်းၵၢၼ်ႁဵတ်းငၢၼ်း ထၢင်ႇႁၢင်ႈ ၽုၵ်ႇၽုၵ်ႇသွမ်ႈသွမ်ႈ။ ပေႃးဝႃႈ ဢွၵ်ႇမၢၵ်ႇဢွၵ်ႇမွၵ်ႇမႃးၵေႃႈ ဢဝ်မႃးၶၢႆၼႂ်းၵၢတ်ႇ ၵေႃႈလႆႈငိုၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ။ ဢၼ်ၼႆႉ ဝၢၼ်ႈမိူင်းၵတ်းယဵၼ်။ မိူင်းႁဝ်းၶႃႈၼၼ်ႉ လိၼ်ၵေႃႈလီ ၼမ်ႉၵေႃႈလီ မိူင်းႁဝ်းၶႃႈၼႆႉၼႃႇ။ ၵူၺ်းၵႃႈ ၶုၼ်ၼမ် ပေႃးၶုၼ်ၼမ်ၼႆႉ ၶုၼ်ၼမ်ၵေႃႈ မိူင်းႁၢမ်းၼႃႇ၊ ၸူႉၼမ်ၵေႃႈ ၼူမ်းယၢၼ်း ဢၼ်ပိူၼ်ႈဝႃႈၼၼ်ႉ။ ပေႃးတႃဝၼ်းၼႆႉ မီးသွင်လုၵ်ႈ သၢမ်လုၵ်ႈ ပေႃးၼႆ ၼႂ်းၵမ်ႇၽႃႇၼႆႉ လႅတ်ႇမႆႈ တူဝ်သတ်းတတ်းမႅင်းၼႆႉ လူႉႁၢႆတၢႆၵႂႃႇ ဢမ်ႇၽႄႈလႆႈ ဢမ်ႇၶိုၼ်ႈယႂ်ႇလႆႈ။ ပေႃးဝႃႈ ၼႂ်းၵမ်ႇၽႃႇၼႆႉ ၵၢင်ဝၼ်းၼႆႉ မီးလုၵ်ႈလဵဝ်ၵူၺ်း ၸင်ႇၵွႆႈယူႇၸွမ်းၵၼ်လႆႈ။ ၵၢင်ၶိုၼ်းမီးလိူၼ် ၵၢင်ဝၼ်းမီးၵၢင်ဝၼ်း ၸင်ႇၵွႆႈယူႇလႆႈ။ ပေႃးပဵၼ်ဝၢၼ်ႈမိူင်းၼႆၵေႃႈ မိူင်းလႂ်ၵေႃႈယဝ်ႉ လူဝ်ႇလႆႈမီးသိုၵ်းၼိုင်ႈမဵဝ်းၵူၺ်း တေလႆႈၶိုၼ်ႈယႂ်ႇမႂ်ႇသုင်။ မိူင်းမၢၼ်ႈၵေႃႈ မၢၼ်ႈဢုပ်ႉမိူင်းမၢၼ်ႈ၊ မိူင်းတႆးၵေႃႈ သိုၵ်းတႆးဢုပ်ႉမိူင်းတႆး၊ မိူင်းထႆးၵေႃႈ သိုၵ်းထႆးဢုပ်ႉမိူင်းထႆး။ မိူင်းၼိုင်ႈမိူင်းၵေႃႈ ပိူၼ်ႈဝႆႉသိုၵ်းၼိုင်ႈမဵဝ်း ၼိုင်ႈမဵဝ်း ၼိုင်ႈမဵဝ်း ၸိူင်ႉၼၼ်တႄႉ ၶႅမ်ႉဢေႃႈ။ ဝၢၼ်ႈမိူင်းၵေႃႈ ၶိုၼ်ႈယႂ်ႇမႂ်ႇသုင်၊ ၵူၼ်းမိူင်းၵေႃႈ ၵတ်းယဵၼ်ထၢင်ႇႁၢင်ႈ၊ ႁဵတ်းသူၼ်ႁဵတ်းၼႃး ၽုၵ်ႇၽုၵ်ႇသွမ်ႈသွမ်ႈ လဵင်ႉလူတူဝ်သတ်း မီးလွင်ႈထၢင်ႇႁၢင်ႈ မီးတၢင်းၵတ်းယဵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈယိၼ်းၶၢဝ်ႇယိၼ်းငၢဝ်း ၼႂ်းမိူင်းတႆးႁဝ်းၵေႃႈ ဢဵတ်းလူၵၼ် မိူဝ်ႈလႆႈႁၼ်လွင်ႈလီၼႆၵေႃႈ ဢဝ်မႃးတၢင်ႇမႃးလၢတ်ႈပၼ် ယွၼ်းႁႂ်ႈပီႈၼွင်ႉၼႂ်းမိူင်းတႆးႁဝ်း ႁဵတ်းမိူၼ်ၼင်ႇလုင်းသြႃႇဝႃႈၼႆႉ ၸဝ်ႈမိူင်းၽႂ် ၵူႈဝၢၼ်ႈ ၵူႈဝၢၼ်ႈ ႁႂ်ႈႁဵတ်းသိူဝ်လၢႆးၵႆႇၵွၼ်ဝႆႉ ႁဵတ်းဝႆႉတီႈၸဝ်ႈမိူင်း။ ပေႃးႁဵတ်းယဝ်ႉၼႆ ဝၼ်းတီႈႁဝ်းၵႂႃႇလူႇၼၼ်ႉ ႁႂ်ႈဢဝ်ၶေႃးမူၵႂႃႇဝႆႈၸွမ်း။ ပေႃးဝႃႈလႆႈႁဵတ်းဝႆႉယဝ်ႉၼႆၵေႃႈ ၵႂႃႇဝႆႈၵႂႃႇယွၼ်းသူး ၵႂႃႇဝႆႈတီႈၸဝ်ႈမိူင်းၵေႃႈ ဢဝ်ၶေႃးမူၼႆႉၵႂႃႇဝႆႈၼႃႇ။ ဢၼ်တီႈပိူၼ်ႈႁဵတ်းဢမ်ႇလီ တင်းသဵင်ႈၵေႃႈ ၵႄႈလႆႈမူတ်းၶႃႈ။ ယဝ်ႉၵေႃႈ တေလႆႈလီသေဢွၼ်တၢင်းသေၵဝ်ႇ၊ ၼႃႈၵၢၼ်တႃငၢၼ်းတေလီ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီ၊ တေမီးလွင်ႈလီသေဢွၼ်တၢင်းသေၵဝ်ႇၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်လီယဝ်ႉတေလီထႅင်ႈ ၶႅမ်ႉယဝ်ႉတေၶႅမ်ႉထႅင်ႈ ၼႃႇ။ ၶႅမ်ႉယဝ်ႉတေၶႅမ်ႉထႅင်ႈ လီယဝ်ႉတေလီထႅင်ႈ။ မိူဝ်ႈၼႆႉၼႆႉ တီႈမိူင်းထႆးၼႆႉ မိူဝ်ႈၼႆႉၶႃႈၼႃႇ ပိူၼ်ႈဢဝ်တွင်းၼႆႉ လေႃႇႁဵတ်းႁၢင်ႈၶုၼ်ႁေႃၶမ်း ပိူၼ်ႈဢဝ်တွင်းၼႆႉ လေႃႇႁဵတ်းႁၢင်ႈၶုၼ်ႁေႃၶမ်း ၶိုၼ်ႈမႃးတမ်းဝႆႉၶႃႈ။ မိူဝ်ႈၼႆႉ ၶုၼ်ႁေႃၶမ်းပႃးၼႆႉ ၸိုဝ်ႈဝႃႈ ၶုၼ်ႁေႃၶမ်း ၸဝ်ႈတၢၵ်ႇသိၼ်ၼႆၶႃႈ။ ၸဝ်ႈႁဝ်းၼႆႉ ယၢမ်ႈတိုၵ်း ၼႃႇ တိုၵ်းသိုၵ်းသေလႄႈ ဢွင်ႇပေႉ ပိူၼ်ႈၵေႃႈႁဵတ်းႁၢင်ႈၶိုၼ်ႈမႃး ႁဵတ်းပဵၼ်တွင်းၶႃႈ။ ႁဵတ်းပဵၼ်တွင်း ႁႂ်ႈၶီႇမႃႉ ႁႂ်ႈယိပ်းလႅဝ်း ႁႂ်ႈတမ်းဝႆႉ တီႈမိူင်းသုၼ်ပူႇရီႇၶႃႈ။ ၵမ်းၼႆႉသမ်ႉ ၶႃႈႁၼ်ႁေၵေႃႈ ၶႃႈၶုၵ်းၸႂ်လႆႈ ၼႂ်းမိူင်းႁဝ်း ၼင်ႇႁိုဝ်လႄႈ လုၵ်ႈလၢၼ် တေမီးပႃႇရမီႇ တေမီးဢမ်းၼၢတ်ႈ လုၵ်ႈလၢၼ် တေလၵ်းလႅမ် တေၶိုၼ်ႈယႂ်ႇမႂ်ႇသုင် ႁႂ်ႈသူၸဝ်ႈ ၵဵပ်းငိုၼ်းၵၼ် ၸူႉငိုၼ်းၵၼ် လူႇၶၢမ်ႇၵၼ် ႁေၵေႃႈ ႁဵတ်းႁၢင်ႈၸဝ်ႈၾႃႉႁဝ်း ႁဵတ်းႁၢင်ႈၸဝ်ႈၾႃႉ ၼႂ်းမိူင်းတႆးႁဝ်းၼႃႇ ၼိုင်ႈဝဵင်းၼႆႉ ႁႂ်ႈမီးၼိုင်ႈသူႇ ႁဵတ်းႁေလႄႈ ၶီႇမႃႉ ယိပ်းလႅဝ်းဝႆႉ ၶဝ်ၸဝ်ႈၵေႃႈ တေၸႂ်လီ ၼႃႇ လီၸႂ် ပေႃးဝႃႈၶဝ်ၸဝ်ႈလုၵ်ႉမိူင်းၽီ လူင်းမႃးမိူင်းၵူၼ်းၵေႃႈ မႃးႁၼ်ႁၢင်ႈၶဝ်၊ ပေႃးၶဝ်ၸဝ်ႈလုၵ်ႉမိူင်းၼိၵ်ႈပၢၼ်ႇ လူင်းမႃးလႄႇမိူင်းၵူၼ်းၼႆၵေႃႈ ၶဝ်တေမႃးႁၼ်ႁၢင်ႈၶဝ် ၶဝ်တေလီၸႂ် ၶဝ်တေၸႂ်လီ သိူဝ်းသိူဝ်းၸူမ်းၸူမ်း ၸူမ်းၸူမ်းသိူဝ်းသိူဝ်း ပေႃးလႆႈႁၼ်ႁၢင်ႈၶဝ် ၶဝ်တေလၢတ်ႈဝႃႈ လုၵ်ႈလၢၼ်ႁဝ်း ႁူႉၵုင်ႇၵျေးၸူး ၶဝ်ႁူႉၵုင်ႇၵျေးၸူး ၶဝ်ဢမ်ႇလိုမ်းႁဝ်း ၶဝ်တိုၵ်ႉၸႂ်ထိုင်ႁဝ်းယူႇ။ ႁဝ်းၵေႃႈတေမိူဝ်းမုင်းၶိင်းၶဝ် ႁဝ်းတေမိူဝ်းၵုမ်းၶွင်းၶဝ် ႁဝ်းတေမိူဝ်းဢဝ်ႁူမ်ႇလူမ်ႈပၼ်ၶဝ် ႁဝ်းတေမိူဝ်းၸွႆႈၶဝ် ပူၵ်းပွင်ႁႂ်ႈလုၵ်ႈဢွၼ်ႇၶဝ်လၵ်းလႅမ် ႁဝ်းတေမိူဝ်းပူၵ်းပွင်ႁႂ်ႈဝၢၼ်ႈမိူင်းၶဝ်ၵတ်းယဵၼ် လႄႈၶိုၼ်ႈယႂ်ႇမႂ်ႇသုင်ၼႆ ပိူၼ်ႈၵေႃႈမီးၸေႇတၼႃႇ ၶႂ်ႈမႃးၸွႆႈႁဝ်းဢႃႈ။ ၵူၼ်းႁဝ်းတၢႆၵႂႃႇ ပိူၼ်ႈၵႂႃႇပဵၼ်ၽီ ယူႇမိူင်းၼိၵ်ႈပၢၼ်ႇ ယူႇမိူင်းၽီမိူင်းသၢင် ၼေႃႈ။ ၵမ်ႈၽွင်ႈၵေႃႈ ယူႇၼႂ်းႁူၺ်ႈၼႂ်းလွႆ ၼႂ်းထိူၼ်ႇၼႂ်းၶိူဝ်း ပဵၼ်ၸဝ်ႈလွႆ ပဵၼ်ၸဝ်ႈမႆႉၸဝ်ႈတွၵ်ႇ ပိူၼ်ႈႁွင်ႉဝႃႈ တူၼ်ႈမႆႉလူင် ပဵၼ်ယုၵ်ႉၶၸူဝ်း ၸိူဝ်းၼၼ်ႉၵေႃႈမီး ၽီတူၼ်ႈမႆႉၼႃႇ ယုၵ်ႉၶၸူဝ်း တေႇဝၶၸူဝ်း ဢၼ်ဝႃႈၼၼ်ႉ။ ပေႃးဝႃႈႁဝ်းၶႃႈဢမ်ႇႁဵတ်းဝႆႉ ပေႃးၼႆ ၶဝ်မႃးလႄႇမိူင်းၵူၼ်း ၶဝ်ၵေႃႈဢမ်ႇႁၼ်ႁၢင်ႈၶဝ်ၼႃႇ။ ပေႃးဢမ်ႇႁၼ်ႁၢင်ႈၶဝ် ၶဝ်ၵေႃႈဢမ်ႇၸူမ်း ၶဝ်ၵေႃႈမႃးဝႃႈ လုၵ်ႈဢွၼ်ႇၼႆႉ ၶဝ်လိုမ်းႁဝ်းယဝ်ႉ၊ လုၵ်ႈလၢၼ်ႁဝ်းၼႆႉ ၶဝ်လိုမ်းႁဝ်းယဝ်ႉ၊ ၶဝ်ဢမ်ႇၶုၵ်းၸႂ်လႆႈႁဝ်းယဝ်ႉ၊ ၶဝ်တမ်းႁဵတ်းႁၢင်ႈႁဝ်းဝႆႉ ပိူၼ်ႈတေဝႃႈၼၼ်ၼႃႇ။ တီႈၼႂ်းမိူင်းထႆး ပိူၼ်ႈႁဵတ်းဝႆႉၵူႈဝဵင်း ၵူႈဝဵင်းၶႃႈ။ ႁၢင်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉ ပိူၼ်ႈႁဵတ်းဝႆႉၵူႈဝဵင်း ၵူႈဝဵင်း။ ၼိုင်ႈဝဵင်းၼႆႉ မီးၼမ်ဝႃႈၼမ်ဢႃႈ မီးပဵၼ်လၢႆတီႈ ၸွမ်းၵၢၼ်ႇၸွမ်းၵျွင်းၵေႃႈ မီးၼမ်ၼႃႇ။ ပိူၼ်ႈဝႃႈ လုၵ်ႈဢွၼ်ႇၼႆႉ တီႈၵိူတ်ႇမႃးၼႆႉ လုၵ်ႈဢွၼ်ႇၵိူတ်ႇမႃးၼႆႉ ၵျိူၵ်ႈၵူၼ်းထဝ်ႈ။ ပေႃးလွၼ်ႉႁဵတ်းၵေႃႉၵူၼ်းထဝ်ႈၼႆႉ ၵူၼ်းထဝ်ႈၼႆႉ ၸႂ်ယဵၼ် ၸႂ်လီ ၸႂ်ယၢဝ်း။ လုၵ်ႈဢွၼ်ႇၵေႃႈ ႁဵတ်းၵေႃႉတင်းဝၼ်းတင်းဝၼ်းၼႃႇ။ ၵမ်းၼႆႉ လုၵ်ႈဢွၼ်ႇၼႆႉ ၵျိူၵ်ႈၵူၼ်းထဝ်ႈ။ ပေႃးၸိူင်ႉၼၼ်ၵေႃႈ သူၸဝ်ႈၸဵၼ်းၸႃးတူၺ်းလႄႈ ပေႃးၵိူတ်ႇမႃး လုၵ်ႈလၢင်းႁဝ်း ဢၼ်ပဵၼ်လုၵ်ႈဢွၼ်ႇတႆးႁဝ်း လုၵ်ႈလၢၼ်တႆးႁဝ်းၼႆႉ ၶဝ်လူဝ်ႇႁဵတ်းၵေႃႉၵူၼ်းထဝ်ႈ ၶဝ်လူဝ်ႇႁဵတ်းၵေႃႉၵူၼ်းထဝ်ႈ။ ပေႃးဝႃႈ ပေႃႈမႄႈၼႆႉ တိုၵ်ႉၼုမ်ႇ ပေႃႈမႄႈၵႂႃႇႁဵတ်းသူၼ်ႁဵတ်းၼႃး ၵႂႃႇႁဵတ်းၵၢၼ်ႁဵတ်းငၢၼ်း ပိူၼ်ႈဢဝ်လုၵ်ႈဢဝ်လၢင်း ဢဝ်ဝႆႉပၼ်ၵူၼ်းထဝ်ႈထိင်း ပၼ်ၵူၼ်းထဝ်ႈတူၺ်း။ လုၵ်ႈဢွၼ်ႇၼႆႉ သမ်ႉလႆႈယူႇၸွမ်းၵူၼ်းထဝ်ႈ။ ဢထိပ်ႉပႄႇမၼ်းၵေႃႈ ပွင်ႇဝႃႈ ပေႃးသူၸဝ်ႈႁဵတ်းဝႆႉႁၢင်ႈ ၸဝ်ႈၾႃႉတႆး ၵူႈဝဵင်းၵူႈဝဵင်းၵေႃႈ ဝိၺ်ႇၺၢၼ်ႇၶဝ် ဝိၺိၺ်ႇၶႂၼ်ငဝ်းၶဝ်ၼၼ်ႉ မႃးၵိူတ်ႇပဵၼ်လုၵ်ႈပဵၼ်လၢင်း မႃးၵိူတ်ႇပဵၼ်လုၵ်ႈပဵၼ်လၢၼ် ၼႂ်းဝၢၼ်ႈၼၼ်ႉ သေလႄႈ ႁဵတ်းၵေႃႉၵူၼ်းထဝ်ႈ။ ၵူၼ်းထဝ်ႈၼႆႉ သမ်ႉၸႂ်လီ ၸႂ်ယဵၼ်ၸႂ်ယၢဝ်း။ ၵူၼ်းထဝ်ႈၼႆႉသမ်ႉ တေပႃးလၢၼ်ၶဝ်ၼႆႉ ၵႂႃႇဝႆႈတီႈၵျွင်း ၵႂႃႇၶိုၼ်ႈၵျွင်း ၵႂႃႇဝႆႈၸဝ်ႈမိူင်း ၵႂႃႇတႆႈတဵၼ်းႁွမ်တီႈၸဝ်ႈမိူင်း ႁဵတ်းၼႆလႄႈ ၵႂႃႇဝႆႈႁၢင်ႈၸဝ်ႈၾႃႉ ၵႂႃႇဝႆႈႁၢင်ႈၸဝ်ႈႁေႃၶမ်း ႁဵတ်းၼႆ။ ၸင်ႇဝႃႈ ပေႃးဝႃႈ ဝိၺိၺ်ႇၶႂၼ်ငဝ်း လုၵ်ႈဢွၼ်ႇၼၼ်ႉ လႆႈႁူႉလႆႈႁၼ် ပေႃးၼႆ လုၵ်ႈဢွၼ်ႇၼႆႉ တေပဵၼ်ၵူၼ်းဢၼ် မီးပႃႇရမီႇ မီးဢမ်းၼၢတ်ႈမႃးၵမ်းလဵဝ်ၶႃႈ။ ပေႃးဝႃႈလုၵ်ႈဢွၼ်ႇၼႆႉ ပိူၼ်ႈဝႃႈ ပဵၼ်သူႇတေႃႇၵွင်း ပဵၼ်ၵူၼ်းလီ။ လုၵ်ႈဢွၼ်ႇၼႆႉ ပဵၼ်မိူၼ်ၼင်ႇၼမ်ႉသႂ် ၸႂ်ၶဝ်ၼႆႉၶၢဝ် မိူၼ်ၼင်ႇၽႅၼ်ႇၶၢဝ်ၶၢဝ်ဢႃႈ။ ဢမ်ႇပႆႇၵူဝ်သီလမ် သီလႅင် သီၶဵဝ် ဢမ်ႇပႆႇမီးသေမဵဝ်းၼႃႇ။ လုၵ်ႈဢွၼ်ႇၼႆႉ တိုၵ်ႉပဵၼ်ၽႅၼ်ႇၶၢဝ်ၶၢဝ်။ ႁဝ်းဢဝ်သီသင်သႂ်ႇ ၵေႃႈတေပဵၼ်မႃး ဢယွင်ႇၸိူင်ႉၼၼ်ၼႆ။ ပေႃးပဵၼ်သီၵေႃႈ ပေႃးပဵၼ်ၼမ်ႉသႂ်သႂ်ၼႆၵေႃႈ ၵွပ်ႈပိူဝ်ႈလုၵ်ႈဢွၼ်ႇႁဝ်းၼႆႉ ၵိူတ်ႇမႃးၼႆႉ မၼ်းသူတ်ႇသႂ် မၼ်းၸိုၼ်ႈသႂ် မိူၼ်ၼမ်ႉသႂ်သႂ်။ ၼႂ်းၼမ်ႉသႂ်ၼၼ်ႉ ပေႃးႁဝ်းဢဝ်သီသင်သႂ်ႇၵေႃႈ မၼ်းတေလႅၵ်ႈလၢႆႈၵႂႃႇပဵၼ်သီၸိူင်ႉၼၼ်ၼႆၶႃႈ။ ဢၼ်ၼၼ်ႉ ၽူႈမီးပိင်ႇၺႃႇၶဝ်ၸဝ်ႈ တႅၵ်ႈၼႄဝႃႈ ၽႃႈၶၢဝ် ဢဝ်သီသင်တႅမ်ႈၵေႃႈ ဢွၵ်ႇမႃးသီၼၼ်ႉ၊ ၼမ်ႉသႂ် ဢဝ်သီသင်သႂ်ႇၵေႃႈ တေပဵၼ်မႃးသီၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်း ပေႃးႁဝ်းၶႂ်ႈမီးၽူႈဢွၼ်ႁူဝ်လီ ပေႃးႁဝ်းၶႂ်ႈမီးၽူႈဢွၼ်ႁူဝ် မီးပႃႇရမီႇ မီးဢမ်းၼၢတ်ႈ မီးၽုင်းတၼ်းၶူဝ်းယႂ်ႇ ပေႃးၼႆၸိုင် ႁဝ်းၶႃႈလူဝ်ႇႁဵတ်း မိူၼ်ၸိူင်ႉၼင်ႇ လုင်းသြႃႇမိူင်းလီ တၢင်ႇလၢတ်ႈၼႆႉ ႁဵတ်းႁၢင်ႈသိူဝ်ဝႆႉတီႈၸဝ်ႈမိူင်း သိူဝ်လၢႆးၵႆႇၵွၼ်ႇ ၼႆႉၵေႃႈ မီးပႃႇရမီႇ မီးဢမ်းၼၢတ်ႈ ၼႂ်းဝၢၼ်ႈၼႂ်းၼႃး ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းၼႃး ယူႇလီၵိၼ်ဝၢၼ် ၽေးၵၢင်းယၢၼ်ၵၢင်း ပိူၼ်ႈႁဵတ်းပယေႃးၵၵေႃႈ ဢမ်ႇတိူဝ်ႉလႆႈ ပိူၼ်ႈၼိၵ်ႈၼၢမ်ႇၵေႃႈ ဢမ်ႇတိူဝ်ႉလႆႈလႃးလႃး။ သမ်ႉထႅင်ႈ ႁႂ်ႈႁဵတ်းႁၢင်ႈၸဝ်ႈၾႃႉတႆး။ ၸဝ်ႈၾႃႉတႆးၼၼ်ႉ ဢဝ်တွင်းလေႃႇႁဵတ်းဝႆႉ ႁဵတ်းႁၢင်ႈၸဝ်ႈၾႃႉၶီႇမႃႉ ယိပ်းလႅဝ်းႁေ ဝႆႉသုင်သုင်ၼႃႇ။ ပိူၼ်ႈၵေႃႇဢုတ်ႇၶိုၼ်ႈ ၵေႃႇပလၢင်ႇၶိုၼ်ႈသုင်သုင် ႁေၵေႃႈ ယူႇတၢင်းလႂ်မုင်ႈမႃးၵေႃႈ ႁႂ်ႈႁၼ် တူၺ်းၵႂႃႇတၢင်းလႂ်ၵေႃႈ ႁႂ်ႈမုင်ႈၸႅင်ႈႁၼ်ၵႆ ပၢင်ႇပၢင်ႇ ဝႆႉတီႈႁၼ်ၵႆ တၢင်းၼၢင်းၸဝ်ႈၼႆႉ ယႃႇႁႂ်ႈမီးလွႆလပ်ႉ ယႃႇႁႂ်ႈမီးသင်လပ်ႉၼႃႇ ႁႂ်ႈမုင်ႈႁၼ်ၵႂႃႇၵႆၵႆ ၵႂႃႇဝႆႉတီႈပၢင်ႇပၢင်ႇ ႁႂ်ႈမုင်ႈႁၼ်ၵႆၵႆ။ ၸိူင်ႉၼၼ်ၼၼ်ႉ လုၵ်ႈလၢၼ်တေမီးပႃႇရမီႇ ဝိၺိၺ်ႇၶႂၼ်ငဝ်းၶဝ်ၸဝ်ႈ တေမႃးၵိူတ်ႇပဵၼ်ၵူၼ်းၼႂ်းဝၢၼ်ႈၼႂ်းၼႃး တီႈသူၸဝ်ႈယူႇ။ သေလႄႈ လုၵ်ႈဢွၼ်ႇၵေႃႈ ၶိုၼ်းပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်းယႂ်ႇ။ ပေႃးၶဝ်လႆႈၵေႃႉယႂ်ႇမႃးၵႃႈသုင်မႃး မေႃလိၵ်ႈမေႃလၢႆး သွၼ်လိၵ်ႈသွၼ်လၢႆးယဝ်ႉၼႆ ၶဝ်တေမႃးပဵၼ်ၵူၼ်းဢၼ်ပူၵ်းပွင် ၼႂ်းဝၢၼ်ႈၼႂ်းၼႃးၶိုၼ်း မႃးႁဵတ်းသၢင်ႈၵၢၼ်သိုပ်ႇသၢၼ် လွၵ်းလၢႆး ၵၢၼ်ပူၵ်းပွင် ၵၢၼ်ယူႇၵၢၼ်သဝ်း ၵၢၼ်ဢုပ်ႉပိူင်ႇၽွင်းငမ်း ၵၢၼ်ၽုၵ်ႇသွမ်ႈ ၵၢၼ်မၢၵ်ႈမီး ၵၢၼ်ငၢၼ်း သိပ်းသၢမ်သႅၼ်ပိူင် ၵူႈပၢႆးပၢႆး ၵူႈလွင်ႈလွင်ႈ ၵူႈတၢင်းတၢင်း မၼ်းတေၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးလႆႈ။ မိူင်းထႆးၼႆႉ ပၢၼ်သိုပ်ႇပၢၼ် ၸဵမ်လႂ်ၸဵမ်ၵွၼ်ႇၼႃႇ ႁဝ်းၶႃႈႁူႉ ႁဝ်းၶႃႈမႃးယူႇတီႈၼႆႈၼႆႉ ပိူၼ်ႈတိုၼ်းႁဵတ်းမႃး ဢမ်ႇပႅတ်ႈလႃးလႃးၶႃႈ။ ႁၢင်ႈၽူႈဢွၼ်ႁူဝ် ပိူၼ်ႈတိုၼ်းႁဵတ်းဝႆႉ ၵူႈဝၢၼ်ႈၵူႈဝဵင်း ႁဵတ်းဝႆႉၸွမ်းၵျွင်းမုၼ်ၸဝ်ႈ ႁဵတ်းဝႆႉၸွမ်း တီႈလႂ်ပဵၼ်တီႈ သႃႇသႃႇယႃႇယႃႇ ဢဝ်ပိူၼ်ႈႁဵတ်းဝႆႉ ႁဵတ်းႁၢင်ႈၽူႈဢွၼ်ႁူဝ်ဝႆႉ ႁဵတ်းႁၢင်ႈၸဝ်ႈၾႃႉဝႆႉၼႃႇ ႁဵတ်းႁၢင်ႈၸဝ်ႈႁေႃၶမ်းဝႆႉ ႁဵတ်းၼႆ။ ၵူၼ်းယိင်းၵေႃႈ ပိူၼ်ႈႁဵတ်း ၵႃႈတီႈၽၢၵ်ႈတႂ်ႈ ၵႃႈတီႈမိူင်းတႆး ၵႃႈတီႈမိူင်းထႆးပွတ်းၸၢၼ်းၼႆႉ ပိူၼ်ႈႁဵတ်းဝႆႉ ပဵၼ်ၵူၼ်းယိင်း ယၢမ်ႈတိုၵ်းသိုၵ်းဢေႃႈ ပိူၼ်ႈႁဵတ်းဝႆႉ မေႇယႃႉမူဝ်းၼႆႉ ၼၼ်ႉၵေႃႈ ပိူၼ်ႈႁဵတ်းပဵၼ်ႁၢင်ႈၵူၼ်းယိင်းႁေ ၸုၵ်းယိပ်းလႅဝ်းဝႆႉ။ ၵႃႈတီႈမိူင်းထႆး တီႈႁဝ်းၶႃႈယူႇၼႆႉ တီႈၵဵင်းမႆႇၼႆႉ တီႈဝဵင်းလမ်းပုၼ်း ပိူၼ်ႈၵေႃႈႁဵတ်းႁၢင်ႈ ပဵၼ်ၵူၼ်းယိင်းၼင်ႇၵဝ်ႇ ၵွပ်ႈဝႃႈပဵၼ်ၽူႈမီးပႃႇရမီႇ ပဵၼ်ၽူႈဢွၼ်ႁူဝ်ယႂ်ႇလႄႈ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၸဝ်ႈမႄႈၸၢမ်ႇမထေးဝီး ၼႆဝႃႈ။ ၼႆႉၵေႃႈပဵၼ်ႁၢင်ႈၵူၼ်းယိင်းၵေႃႈပိူၼ်ႈႁဵတ်း ၵူၼ်းယိင်းၵေႃႈပိူၼ်ႈႁဵတ်း ၵူၼ်းၸၢႆးၵေႃႈပိူၼ်ႈႁဵတ်း။ ၵမ်းၼႆႉ ၼႂ်းတႆးႁဝ်းၵေႃႈမီး ပေႃးပဵၼ်ၵူၼ်းၸၢႆးၵေႃႈ ဢၼ်ပဵၼ်ၸဝ်ႈႁေႃၶမ်းတႆးႁဝ်း ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ထုၵ်ႇလီႁဵတ်းဝႆႉ ၵူႈဝဵင်း ၵူႈဝဵင်း ၵူႈတီႈ ၵူႈဝဵင်း ၵူႈမိူင်း ၵူႈၵၢၼ်ႇ ၵူႈၵျွင်း ႁၢင်ႈၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇ ၸဝ်ႈႁေႃၶမ်းတႆးႁဝ်း ယဝ်ႉ ႁဵတ်းသဵမ်ႈ ႁဵတ်းႁၢင်ႈၸဝ်ႈၽႃႉ မိူင်း ၵူႈမိူင်းမိူင်း ၸဝ်ႈၽႃႉ ၵူႈမိူင်းမိူင်း ႁဵတ်းဝႆႉ ၵူႈဝဵင်းဝဵင်း ၵူႈမိူင်းမိူင်း ႁဵတ်းႁၢင်ႈၸဝ်ႈၽႃႉဝႆႉ။ ဢၼ်လႂ်လီ ၵေႃႈလူဝ်ႇႁဵတ်းထႅင်ႈ မိူၼ်ၸိူင်ႉၼင်ႇ ႁၢင်ႈၸဝ်ႈသြႃႇပိၺ်ႇၺႃႇၽေႃးၵ မိူင်းသူႈၼႆႉ ပိူၼ်ႈလူဝ်ႇႁဵတ်းဝႆႉ ၸဝ်ႈယႂ်ႇယႂ်ႇ ႁဵတ်းသူႇယႂ်ႇယႂ်ႇၼႃႇ ၼိုင်ႈယႂ်ႇၼိုင်ႈလီ ႁဵတ်းဝႆႉၵူႈဝဵင်းၵူႈဝဵင်း ၵွပ်ႈပိူဝ်ႈဝႃႈ ပဵၼ်ၸဝ်ႈၽူႈမီးပိၺ်ႇၺႃႇ ၸဝ်ႈသြႃႇလူင် ပဵၼ်ၽူႈမီးပိၺ်ႇၺႃႇ မေႃဢွၼ်ႁူဝ်လီ ပဵၼ်ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ ၸဝ်ႈၼိုင်ႈ။ လိူဝ်သေၼၼ်ႉၵေႃႈ ႁၢင်ႈၸဝ်ႈၶူးမေႃတႆးၼႃႇ ၸဝ်ႈၶူးမေႃတႆး ၵူႈၸဝ်ႈၵူႈၸဝ်ႈ ဝၢၼ်ႈၽႂ်မိူင်းမၼ်းၵေႃႈ ထုၵ်ႇလီႁဵတ်းဝႆႉ။ ႁဝ်းၶႃႈ လႆႈယိၼ်းမိူဝ်ႈၵူၼ်းထဝ်ႈသွၼ် မိူဝ်ႈပူၼ်ႉမႃး 2 လိူၼ်ၼႆႉဝႃႈ ၵၢၼ်ၵူၼ်းတင်းၼမ် ႁဝ်းလူဝ်ႇၸွႆႈၵၼ်။ ပိူၼ်ႈဝႃႈ ပေႃးၸၢင်ႉၶမ်ဢုင် ၵေႃႈပိူၼ်ႈဢဝ်ၸၢင်ႉမႃးလၢၵ်ႈဢွၵ်ႇ၊ ပေႃးၵႃးၶမ်ဢုင် ၵေႃႈပိူၼ်ႈဢဝ်ၵႃးမႃးလၢၵ်ႈဢွၵ်ႇ၊ ပေႃးဝၢၼ်ႈမိူင်းၶမ်ဢုင် ပိူၼ်ႈၵေႃႈဢဝ်ၵူၼ်းတင်းၼမ်လၢၵ်ႈဢွၵ်ႇၼႆၶႃႈ။ ဢၼ်ၼႆႉ ႁဝ်းၶႃႈႁူႉတီႈပွင်ႇမၼ်းဝႃႈ ၵွပ်ႈပိူဝ်ႈဝၢၼ်ႈမိူင်းႁဝ်းၶႃႈ တေႃႈလဵဝ်ယူႇၼႂ်းၵုမ်ႇၼႂ်းဢုင် ၶမ်ဢုင်ဝႃႈၼႆလႄႈ ႁဝ်းၶႃႈလူဝ်ႇႁဵတ်း ႁဝ်းၶႃႈႁဵတ်းၼႆႉ လၢႆးႁဵတ်းမၼ်းၵေႃႈ ႁဝ်းၶႃႈလူဝ်ႇလူႇၶၢမ်ႇငိုၼ်း လူႇၶၢမ်ႇငိုၼ်းၵၼ် ၽႂ်လႂ်မီးၼမ်သႂ်ႇၼမ် ၽႂ်မီးၵႄႇသႂ်ႇၵႄႇ ၵေႃႉမီးၵေႃႈသႂ်ႇ ၵေႃႉဢမ်ႇမီးၵေႃႈဢမ်ႇသႂ်ႇ။ ၵမ်ႈၽွင်ႈမီးႁႅင်းၵေႃႈၸွႆႈႁႅင်း ၵမ်ႈၽွင်ႈမီးငိုၼ်းၵေႃႈၸွႆႈငိုၼ်း။ ပေႃးႁဝ်းၶႃႈၸူႉလႆႈငိုၼ်းယဝ်ႉၼႃႇ ႁဵတ်းႁၢင်ႈၸဝ်ႈၽႃႉတႆးဝႆႉ ႁဵတ်းႁၢင်ႈၸဝ်ႈၽႃႉတႆး ႁဵတ်းဝႆႉၵူႈဝဵင်းၵူႈဝဵင်း ႁဵတ်းႁၢင်ႈၸဝ်ႈၶူးမေႃတႆး ၵူႈၸဝ်ႈၸဝ်ႈ ဢၼ်လႂ်ပဵၼ်ၸဝ်ႈဢၼ်မီးၵျေးၸူး တေႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၸဝ်ႈလႂ်ၵေႃႉလႂ်ၽူႈလႂ်ႁဵတ်းၽွၼ်းလီတႃႇၽႅၼ်ႇလိၼ်မိူင်းႁဝ်းၼႆၵေႃႈ သမ်ႉပေဝႃႈၶဝ်တၢႆၵႂႃႇ တၢႆတီႈလႂ်ၵေႃႈယဝ်ႉ တၢႆႁိုင်ၵႃႈႁိုဝ်ၵေႃႈယဝ်ႉ မိူဝ်ႈၼႆႉႁဝ်းၶႃႈထုၵ်ႇလီႁဵတ်းႁၢင်ႈၶဝ်ဝႆႉ။ ႁဝ်းၶႃႈတေလႆႈယွၼ်းၽိတ်ႈပၢင်းၶဝ်ၸဝ်ႈ ယွၼ်းပိုင်ႈပႃႇရမီႇၶဝ်ၸဝ်ႈ ယွၼ်းတၢင်းၸွႆႈထႅမ်ၶဝ်ၸဝ်ႈ ႁႂ်ႈၶဝ်ၸဝ်ႈမႃးမုင်းၶိင်း မႃးလူလွမ်ပႂ်ႉပႃး မႃးတူၺ်းႁဝ်း မႃးၸွႆႈႁဝ်း မႃးပူၵ်းပွင်ပၼ် ဝၢၼ်ႈႁဝ်းမိူင်းႁဝ်း ႁႂ်ႈလႆႈမီးတၢင်းၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးတၢင်းၵတ်းယဵၼ် မိူၼ်ၼင်ႇမိူင်းထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် တၢင်းဢၼ်ၼႂ်းၸႂ်ၶႃႈၶႂ်ႈလၢတ်ႈၼႃႇ ၶႃႈလၢတ်ႈ ယဝ်ႉၵေႃႈ ဢဝ်ပဵၼ်သွင်လွင်ႈသွင်တၢင်းဝႆႉၵႃႈၼေႃႈ။ လွင်ႈတၢင်းထီႉၼိုင်ႈတႄႉၵေႃႈ ပီမႂ်ႇ ႁွတ်ႈမႃး 1385 ၶု ၼႆႉပဵၼ်ပီမႂ်ႇဢႃႉ။ ၼႂ်းပီမႂ်ႇၼႆႉ ၼင်ႇႁိုဝ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈပေႃးလႆႈလီသေဢွၼ်တၢင်းသေၵဝ်ႇ။ ပီၵၢႆၼႆႉ ဢၵျၢမ်ႇဢမ်ႇပဵၼ်ၼင်ႇဢူၵ်းၼင်ႇၸႂ်၊ ၼႃႈၵၢၼ်ဢမ်ႇမိူၼ်ဢူၵ်းမိူၼ်ၸႂ်၊ ၵၢၼ်ငိုၼ်းၵၢၼ်ငၢၼ်းဢမ်ႇမိူၼ်ၸႂ် ပေႃးၼႆ ပီၼႆႉၵေႃႈ ႁႂ်ႈလႆႈပဵင်းဢူၵ်းပဵင်းၸႂ်၊ ႁႂ်ႈလႆႈမိူၼ်ဢူၵ်းမိူၼ်ၸႂ် သေၵမ်းတီႈၶႃႈ။ လွၵ်းလၢႆးႁဵတ်းမၼ်းၵေႃႈ ၼင်ႇႁိုဝ်တေပဵင်းဢူၵ်းပဵင်းၸႂ်၊ ၼင်ႇႁိုဝ်တေလႆႈလီ ၼင်ႇဢူၵ်းၼင်ႇၸႂ် ၼင်ႇႁိုဝ်တေမိူၼ်ၸႂ်ၼၼ်ႉ ၵေႃႈလွၵ်းလၢႆးႁဵတ်းမၼ်းၵေႃႈမီးယူႇသၢမ်မဵဝ်း တီႈၶႃႈလၢတ်ႈမိူဝ်ႈၵႆႈ။ ဢၼ်ထီႉၼိုင်ႈ လၢင်ႉတိၼ်လၢင်ႉမိုဝ်း ပေႃႈမႄႈၸဝ်ႈၵျေးၸူး ယဝ်ႉၵေႃႈၶုပ်းဝႆႈၵၼ်ႇတေႃး ယွၼ်းၽွၼ်း။ သင်ဝႃႈပေႃႈမႄႈၸဝ်ႈၵျေးၸူးဢမ်ႇမီးယဝ်ႉၼႆၵေႃႈ ႁႂ်ႈၵႂႃႇလၢင်ႉတိၼ်လၢင်ႉမိုဝ်း ၵူၼ်းထဝ်ႈၵူၼ်းၵႄႇ ၵူၼ်းဢၼ်ၽူႈဢၼ်ႁဵတ်းၵျေးၸူးလီတေႃႇႁဝ်း ၵူၼ်းမီးၵျေးၸူးတီႈႁဝ်းၼႃႇ လၢင်ႉတိၼ်လၢင်ႉမိုဝ်းၶဝ်ၸဝ်ႈ ယဝ်ႉၵေႃႈၵၼ်ႇတေႃးၶဝ်ၸဝ်ႈ ၶုပ်းဝႆႈၶဝ်ၸဝ်ႈ။ ဢၼ်ထီႉသွင် ႁႂ်ႈပွႆႇပႃၸွၼ်ႈၼႃႇ သိုဝ်ႉပႃၸွၼ်ႈ ပွႆႇလူင်းၼမ်ႉ ပွႆႇပႃၸွၼ်ႈ။ ဢၼ်ထီႉသၢမ် ႁႂ်ႈႁဵတ်းသိူဝ်လၢႆးၵႆႇၵွၼ်ႇ ၵႂႃႇလူႇဝႆႉတီႈၸဝ်ႈမိူင်း ယဝ်ႉၵေႃႈ ဢဝ်ၶေႃးမူ ၵႂႃႇဝႆႈတီႈၸဝ်ႈမိူင်းဢၼ်မီးသိူဝ်ၼၼ်ႉ။ ၸဝ်ႈမိူင်းတီႈလႂ်ၵေႃႈလႆႈ ပေႃးမီးသိူဝ်ၼႆ ပိူၼ်ႈႁွင်ႉဝႃႈ ၸဝ်ႈမိူင်းသိူဝ်။ ပေႃးဢမ်ႇပႆႇမီးသိူဝ်ၵေႃႈ ႁဵတ်းသိူဝ်ႁႂ်ႈၵႂႃႇလူႇ။ ပေႃးမီးသိူဝ်လူင်ဝႆႉယဝ်ႉၵေႃႈ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈမိူင်းသိူဝ်။ ႁဝ်းဢဝ်ၶေႃးမူႁႂ်ႈၵႂႃႇလူႇ ၵႂႃႇၶုပ်းဝႆႈ ၵႂႃႇယွၼ်းၽွၼ်းလီ ႁႂ်ႈလီသေဢွၼ် တွၼ်းသေၵဝ်ႇ ၼႂ်းပီမႂ်ႇၼႆႉ ၼႂ်းပီ 1385 ၼႆႉၼေႃႈ။ ၵူႈၵေႃႉၵူႈၵူၼ်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းလၢႆ ၵူႈၵေႃႉၵူႈၸဝ်ႈၶႃႈၼေႃႈ ယွၼ်းသူးႁႂ်ႈလီသေဢွၼ် တွၼ်းသေၵဝ်ႇ။ ၼႂ်းပီမႂ်ႇ ႁႂ်ႈမီးငိုၼ်းမႂ်ႇ ၶမ်းမႂ်ႇ တၢင်းႁူႉမႂ်ႇ ၶဝ်ႈမႃး မင်ႇၵလႃႇလီ မင်ႇၵလႃႇမျၢတ်ႈဢၼ်မႂ်ႇ ၶဝ်ႈမႃး လႆႈယတၼႃႇငိုၼ်းၶမ်းမႂ်ႇမႂ်ႇ ၶဝ်ႈမႃးထႅင်ႈၼမ်ၼမ်သေၵမ်း။ ၵႃႇထႃႇပီမႂ်ႇ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး၊ ဢေႇႁိ မမ ၵႃႇထႃႇဢွင်ႇမၢၼ်၊ သိတ်ႉထိ ၵိတ်ႉၸမ်ႇ၊ သိတ်ႉထိ ၵမ်ႇမမ်ႇ၊ သိတ်ႉထိ လႃႇၽမ်ႇ၊ ပိယမ်ႇ မမ ငိုၼ်းထွင်း လႆမႃးထေးမႃး၊ ၼ သႃႇလိတိ ၵႃႇထႃႇ ဢလူဝ်ႇသၼ်ႇတ ပေႇဝပေႇၸုင်ႇ ဢုင်ႇ ၼမေႃး ပုတ်ႉထႃႇယ သမ်ႇမႃႇဢရႁမ်ႇ၊ ဢုင်ႇ ၼမေႃး ပုတ်ႉထႃႇယ သမ်ႇမႃႇဢရႁမ်ႇ၊ ဢုင်ႇ ၼမေႃး ပုတ်ႉထႃႇယ သမ်ႇမႃႇဢရႁမ်ႇ ၼႆၶႃႈ။ ၵႃႇထႃႇ ယူႇလီမီးႁႅင်း၊ ၵႃႇထႃႇ ယူႇလီမီးငိုၼ်း။ ႁႃႇၼုမႃႇၼ ၼ သင်ႇသတင်ႇ၊ ႁႃႇၼုမႃႇၼ ၼ သင်ႇသတင်ႇ၊ ႁႃႇၼုမႃႇၼ ၼ သင်ႇသတင်ႇ။ ၵႃႇထႃႇ ပေႃးလွတ်ႈၵူႈဝၼ်း ၼိုင်ႈဝၼ်းလွတ်ႈၵဝ်ႈၵမ်း မိူင်းငရၢႆးၵေႃႈဢမ်ႇတူၵ်း ယူႇလီၵိၼ်ဝၢၼ် ၵႂႃႇတၢင်းလႂ်ၵေႃႈလွတ်ႈၽေး ႁဵတ်းၵၢၼ်သင်ၵေႃႈပဵၼ်သထေး။ ၵႃႇထႃႇပုၵ်ႈၼႆႉၸမ်ႉ ဝႃႈၸိူင်ႉၼႆ။ ဢုင်ႇ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမေႇဢိ ဢိမေႇၼႃႇ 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 ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ သႃႇထု သႃႇထု သႃႇထု။ မႂ်ႇသုင်ၶႃႈ မိူဝ်ႈၼႆႉၶႃႈ မႃးလၢတ်ႈတေႃႇဝၼ်းပီမႂ်ႇ ပီမႂ်ႇသၢင်းၵျၢၼ်ႇ ၼႂ်းပီ 1385 ပုၼ်ႈတႃႇပီႈၼွင်ႉၼႂ်းမိူင်းတႆးႁဝ်းၼေႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်း မီးယဝ်ႉမီးထႅင်ႈ လီယဝ်ႉလီထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ ၵတ်းယဝ်ႉၵတ်းထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁိူဝ်ႈႁိူင်းယဝ်ႉႁိူဝ်ႈႁိူင်းထႅင်ႈ လၵ်းလႅမ်ယဝ်ႉလၵ်းလႅမ်လႆႈထႅင်ႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ယွၼ်းႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၵႂႃႇတၢင်းလႂ်ပႆတၢင်းလႂ် ယွၼ်းႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈလႆႈယူႇလီမီးငိုၼ်းမီးၶမ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။